မႂ်ႇသုင်ၶႃႈ မႂ်ႇသုင်ထိုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၶႃႈ ဝၼ်းလႅင်းသႂ်မိူင်းသူႈ ထႅင်ႈၵမ်းၼိုင်ႈၶႃႈ။ သင်ဝႃႈၶဝ်ႈမႃးယဝ်ႉၼႆ ယႃႇပေလိုမ်းတဵၵ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၽွင်ႈၶႃႈၼေႃႈ။ ၼင်ႇႁိုဝ်တေပဵၼ်ႁႅင်းၸႂ်ၵႂႃႇ ဝၼ်းတၢင်းမိူဝ်းၼႃႈၶႃႈ။ မိူဝ်ႈၼႆႉ ၶႃႈတေမႃးလၢတ်ႈၼႄ လွၵ်းလၢႆးတူၺ်းၶေႃႈၵႂၢမ်း ဢၼ်ပိူၼ်ႈတႅမ်ႈမႃးႁႃႁဝ်းႁေ ဢၼ်ပိူၼ်ႈသမ်ႉၶိုၼ်းမွတ်ႇပႅတ်ႈၼၼ်ႉၼႆၶႃႈၼေႃႈ။ ၶေႃႈၵႂၢမ်းၼႂ်းၾဵတ်ႉပုၵ်ႉၶႃႈၼေႃႈ။ မိူၼ်ၸိူင်ႉဝႃႈ ပိူၼ်ႈတႅမ်ႈမႃးၸူးႁဝ်းႁေ ယဝ်ႉၵေႃႈ ပိူၼ်ႈၶိုၼ်းမွတ်ႇပႅတ်ႈၵႂႃႇၼၼ်ႉ ႁဝ်းသမ်ႉဢမ်ႇတၼ်းမႃးဢၢၼ်ႇ ႁဝ်းသမ်ႉဢမ်ႇတၼ်းမႃးႁၼ် ႁဝ်းႁၼ်ဢၼ်မွတ်ႇမၼ်းၵူၺ်းၼႆၼေႃႈ။ ပႂ်ႉၵႂႃႇလဵပ်ႈႁဵၼ်းၸွမ်းမၼ်းၶႃႈၼေႃႈ။ ယဝ်ႉၵေႃႈ ၶလိပ်ႉၼႆႉၵေႃႈ ၶႂ်ႈၽၢၵ်ႇထိုင်ဝႃႈ ၶႂ်ႈၶိုၼ်ႈမႃးတွၼ်ႈတႃႇၵူၼ်းၸိူဝ်းပႆႇႁူႉပႆႇမေႃၼၼ်ႉၵူၺ်းၼႆၶႃႈၼေႃႈ။ သင်ဝႃႈႁူႉယဝ်ႉမေႃယဝ်ႉၼႆၵေႃႈ ၶၢမ်ႈဝူၼ်ႉၵႂႃႇလႆႈယူႇၶႃႈ။ ၵႂႃႇလဵပ်ႈႁဵၼ်းၸွမ်းမၼ်းၶႃႈ ပၼ်ၼၼ်ႉ။ သင်ဝႃႈၶဝ်ႈမႃးၼႂ်းၾူၼ်းႁဝ်းၶႃႈယဝ်ႉၼႆ ၶဝ်ႈၵႂႃႇတီႈၼႂ်း ပလေးသတူဝ်းၼႆႉ ၵမ်းလဵဝ်ၶႃႈၼေႃႈ။ ပလေးသတူဝ်းၼႆႉၼႃႇၶႃႈၼေႃႈ။ သင်ဝႃႈၶဝ်ႈမႃးၼႂ်းၼႃႈ ပလေးသတူဝ်းယဝ်ႉၼႆ မႃးတႅမ်ႈႁႃတူဝ်ၼႆႉၶႃႈ။ တူဝ်ၼႆႉၶႃႈၼေႃႈ။ ႁႂ်ႈမၼ်းပဵၼ်တူဝ်ၼႆႉၶႃႈၼေႃႈ။ တူဝ်ၼႆႉၶႃႈၼႃႇ။ ႁႂ်ႈမၼ်းပဵၼ်တူဝ်ၼႆႉၶႃႈ။ တိတ်းတင်ႈၶႃႈၼေႃႈ။ ပႂ်ႉၵမ်းၶႃႈ။ သင်ဝႃႈတိတ်းတင်ႈ လုတ်ႇၶဝ်ႈမႃးယဝ်ႉၼႆ ၶဝ်ႈၵႂႃႇတူၺ်းတီႈၼႃႈၾူၼ်းၵမ်းၶႃႈၼေႃႈ။ ႁူၼ်လင်မႃးတူၺ်းတီႈၼႃႈၾူၼ်းၵမ်းၶႃႈ။ တေပဵၼ်တူဝ်ၼႆႉၶႃႈၼေႃႈ။ ၵူတ်းၶဝ်ႈမႃးၼႆႉၶႃႈၼေႃႈ။ ယဝ်ႉၵေႃႈ ၼဵၵ်းၼႆႉၶႃႈ။ ၼဵၵ်းၵႂႃႇလႆႈၶႃႈၼေႃႈ။ ပေႃးမႃးႁွတ်ႈတီႈၼႃႈၼႆႉၼႆ မႃးၼဵၵ်းသႂ်ႇတီႈၼႆႈၶႃႈၼေႃႈ။ ၼဵၵ်းသႂ်ႇတီႈၼႆႈၶႃႈ။ မၼ်းၸိူင်ႉဝႃႈ ႁဝ်းၶႂ်ႈလႆႈ မႅတ်ႉသဵၼ်ႇၵျႃႇၼႆၵေႃႈ ၼဵၵ်းတီႈမႅတ်ႉသဵၼ်ႇၵျႃႇၼၼ်ႉၶႃႈၼေႃႈ။ ဢၼ်လွၵ်းဢၼ်ၼႆႉ ၶႃႈတေၼႄမႅတ်ႉသဵၼ်ႇၵျႃႇလႄႈၶႃႈၼႃႇ၊ မႅတ်ႉသဵၼ်ႇၵျႃႇၼႆႉၶႃႈၼႃႇ။ တဵၵ်းထုၵ်ႇႁႂ်ႈၼႆၶႃႈ။ ပေႃးတဵၵ်းထုၵ်ႇတီႈၼႆႈၵေႃႈ ၼဵၵ်းၵႂႃႇၶႃႈၼေႃႈ၊ ၼဵၵ်းၵႂႃႇၶႃႈ။ ၼဵၵ်းၵႂႃႇထႅင်ႈၶႃႈ။ ၵႂႃႇတၢင်းၼႃႈထႅင်ႈၶႃႈ။ ၼဵၵ်းထႅင်ႈၵမ်းၶႃႈ။ ပေႃးမႃးထိုင်ၼႃႈၼႆႉၼႆၵေႃႈ မၼ်းတဵၵ်းၼႆၶႃႈၼႃႇ။ ဢၼုၺၢတ်ႈၶႃႈၼေႃႈ။ ယဝ်ႉၵေႃႈ တဵၵ်းၼႆထႅင်ႈၵမ်းၶႃႈ။ ပေႃးမႃးထိုင်ၼႃႈၼႆႉၼႆ မႃးၽုၺ်ႇပၼ်တီႈၼႆႈၶႃႈၼေႃႈ။ ၽုၺ်ႇပၼ်တၢင်းတႂ်ႈသုတ်းသုတ်းၼႆႉၶႃႈၼေႃႈ။ ဢၼုၺၢတ်ႈၶႃႈ။ ၽုၺ်ႇပၼ်ႁႂ်ႈပဵၼ်သီသွမ်ႇတူဝ်ၼႆႉၶႃႈၼႃႇ။ ပေႃးယဝ်ႉၵေႃႈ ၶိုၼ်းတဵၵ်းတီႈၼႆႈၶႃႈ၊ ၶိုၼ်းၵႂႃႇၶိုၼ်းတီႈၼႆႈၶႃႈ။ ယဝ်ႉၵေႃႈ တဵၵ်းထုၵ်ႇတီႈၼႆႈၶႃႈ။ ပေႃးႁဵတ်းၸိူင်ႉၼႆၵေႃႈ ၶႅမ်ႉလႅပ်ႈယဝ်ႉၶႃႈၼေႃႈ။ ၶႅမ်ႉလႅပ်ႈယဝ်ႉၶႃႈၼေႃႈ။ ပေႃးႁဵတ်းၸိူင်ႉၼႆ မၼ်းပွင်ႇဝႃႈ မၼ်းပႆႇႁပ်ႉၶေႃႈၵႂၢမ်း ဢၼ်ပိူၼ်ႈတႅမ်ႈမႃးၸိူဝ်းၼၼ်ႉၶႃႈၼႃႇ။ ဢၼ်ပိူၼ်ႈတႅမ်ႈမႃးႁႃႁဝ်းၸိူဝ်းၼၼ်ႉၼႆ ၶေႃႈၵႂၢမ်းမၼ်းတေမႃးဢွၵ်ႇတီႈၼႆႈမူတ်းၶႃႈၼေႃႈ။ ၸင်ႇဝႃႈ ပီႈၼွင်ႉၶဝ်ၵေႃႉလႂ် မိူၼ်ၸိူင်ႉဝႃႈ မီးဢူၺ်းၵေႃႉ မၢင်ၵေႃႉတၵ်ႉမႃးႁေ ဢမ်ႇၼၼ်ၵေႃႈ ၵေႃႉႁၵ်ႉတၵ်ႉမႃးႁေ ၶိုၼ်းမွတ်ႇၵႂႃႇၸိူဝ်းၼႆႉၼႆၶႃႈၼႃႇ။ ၶဝ်ႈမႃးတူၺ်းၼႂ်းဢႅပ်ႉဢၼ်ၼႆႉၶႃႈၼႃႇ။ ၵူတ်းၶဝ်ႈတီႈၼႆႈၶႃႈၼႃႇ။ ၵူတ်းၶဝ်ႈၼႂ်းဢႅပ်ႉဢၼ်ႁဝ်းလူတ်ႇဝႆႉၼႆႉၶႃႈၼေႃႈ။ ပေႃးၵူတ်းတီႈၼႆႈ ယွၼ်ႉဝႃႈ မၼ်းပႆႇမီးၽႂ်တၵ်ႉမႃးၼႆလႄႈ မၼ်းၵေႃႈတေပႆႇမီးသင်ၶႃႈၼေႃႈ။ ပေႃးမီးၵူၼ်းတၵ်ႉမႃးႁေ ဢမ်ႇၼၼ်ၵေႃႈ တၵ်ႉမႃးယဝ်ႉ မွတ်ႇပႅတ်ႈၼႆ မၼ်းၵေႃႈတေမႃးဢွၵ်ႇၵႃႈၼႆႈမူတ်းၶႃႈၼေႃႈ။ သင်ဝႃႈဢမ်ႇပွင်ႇၸႂ်တီႈလႂ်ၼႆ တၵ်ႉထၢမ်မႃးၼႂ်းၾဵတ်ႉပုၵ်ႉသုၼ်ႇတူဝ်ၶႃႈလႆႈၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉ တီႈတူၺ်းႁၼ်တေႃႇပေႃးသုတ်းၶႃႈၼေႃႈ။ မႂ်ႇသုင်ၶႃႈ။